မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ်ၵမ်လွင်ႈ 7 ၶမ်ႈ ပီတႆး 2111 ၼီႈ၊ ပီၶရိတ်ႉ 2017 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 19 ပဵၼ်ဝၼ်းၽတ်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ တပ်ႉသိုၵ်းၸိုင်ႈတႆး RCSS/SSA လႄႈ သိုၵ်းလူင်ပွင်ၸိုင်ႈမၢၼ်ႈ ပဵၼ်ပၢင်တိုၵ်းၵၼ် ၼႂ်းၸိုင်ႈတႆးပွတ်းၸၢၼ်း လႄႈ ၶၢဝ်ႇ ပႃႇတီႇၸၢဝ်းၶိူဝ်း မိူင်းရၶႅင်ႇ ႁႃႈၸုမ်း ႁူမ်ႈၵၼ်ၽွတ်ႈတင်ႈ ပႃႇတီႇမႂ်ႇဢူၺ်းလီၸၢဝ်းၶိူဝ်း။ သွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ၸၼ်ႇၼဝႃႇရီႇ ပီ 2017 ယၢမ်းၵၢင်ၼႂ် 6 မူင်းပၢႆ တပ်ႉသိုၵ်းၸိုင်ႈတႆး RCSS/SSA လႄႈ သိုၵ်းလူင်ပွင်ၸိုင်ႈမၢၼ်ႈ ပဵၼ်ပၢင်တိုၵ်းၵၼ် တီႈၶမ်းႁိမ်းဝၢၼ်ႈၼွင်လႄး ဢိူင်ႇပဵင်းၸႂ် ၸိုင်ႈတႆးပွတ်းၸၢၼ်း။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉ ယွၼ်ႉသိုၵ်းလူင်ပွင်ၸိုင်ႈမၢၼ်ႈ တပ်ႉ ၶမရ 429 ဢၼ်ပၵ်းသဝ်းဝႆႉတီႈဝဵင်းသီႇသႅင်ႇ ၽၢႆႇတႂ်ႈၵုမ်းၵမ် တိူင်းသိုၵ်းဝၼ်းဢွၵ်ႇ ဝဵင်းလူင်တူၼ်ႈတီး ဢဵၼ်ႁႅင်းတင်းၼမ် ဝႅတ်ႉလွမ်ႉၶဝ်ႈပိုတ်းယိုဝ်း တပ်ႉသိုၵ်းၸိုင်ႈတႆးဢွၼ်တၢင်းလႄႈ တပ်ႉသိုၵ်းၸိုင်ႈတႆး လႆႈသုမ်းထူင်ပိူဝ်ႉသွင်လုၵ်ႈ။ ၵေႃႉသိုၵ်း ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသင်လႄႈ လွတ်ႈၽေးလီငၢမ်း။ ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈ လွင်ႈလူႉသုမ်းတၢႆမၢတ်ႇၸဵပ်း ဢမ်ႇပႆႇလႆႈႁူႉၸွမ်းသင်။ သိုၵ်းလူင်ပွင်ၸိုင်ႈမၢၼ်ႈ ပူၼ်ႉပႅၼ်ၶေႃႈတူၵ်းလူင်း NCA ၼႂ်းတွၼ်ႈ 3 ၵၼ် 3 မၢႆ 7 ၵႃႈ ဢၼ်ဝႃႈ ၼႃႈတီႈၸိူဝ်းဢၼ်ၶဵင်ႇတေႃႇၼႃႈ ၸပ်းတုမ်ႉတိူဝ်ႉၺႃးၵၼ်ယူႇၵမ်းသိုဝ်ႈၼၼ်ႉ ၼင်ႇႁိုဝ်တေဢမ်ႇလႆႈပဵၼ်လွင်ႈပိုတ်းယိုဝ်းၺႃးတေႃႇၵၼ်ၼၼ်ႉ ဢဝ်လွင်ႈၵပ်းသိုပ်ႇတၢင်းသၢႆလူမ်း ၵပ်းသိုပ်ႇတၢင်းၼႃႈလိၼ်လႄႈ လွၵ်းလၢႆးပၢႆးၵပ်းသိုပ်ႇတၢင်ႇၸိူဝ်းၼၼ်ႉသေ ႁဵတ်းသၢင်ႈၵႂႃႇလႆႈ။ ၼႂ်းတွၼ်ႈ 3 ၵၼ် 3 မၢႆ 8 ၶႃႈ ဢၼ်ဝႃႈ သင်ဝႃႈပႃးၵွင်ႈၵၢင်ႇသေ မီးလွင်ႈလူလႆၵႂႃႇမႃးၼႂ်းၼႃႈလိၼ် ဢၼ်မုၵ်ႉၸုမ်းဢၼ်ၽၢႆႇၼိုင်ႈၵုမ်းထိင်းဝႆႉၼၼ်ႉ သွင်ၽၢႆႇဢုပ်ႇဢူဝ်းငူပ်ႉငီႉ ဢဝ်ၶေႃႈလႆႈၸႂ်ၵၼ်ယဝ်ႉသေ ၵႂႃႇမႃးလႆႈယူႇ ၼႂ်းသွင်ၶေႃႈၼႆႉဝႃႈၼႆ။ မိူဝ်ႈဝၼ်းထီႉ 16 လိူၼ်တီႇသႅမ်ႇပႃႇ ပီ 2016 ၼၼ်ႉၵေႃႈ သိုၵ်းလူင်ပွင်ၸိုင်ႈမၢၼ်ႈ တပ်ႉ ၶလရ 94 ဢၼ်ပၵ်းသဝ်းဝဵင်းသူၺ်ႇၺွင်ႇ ၽၢႆႇတႂ်ႈၵုမ်းၵမ်တိူင်းသိုၵ်းဝၼ်းဢွၵ်ႇ ဝဵင်းလူင်တူၼ်ႈတီး ဢဝ်ၶေႃႈဢၢင်ႈဝႃႈ ၵူတ်ႇလၢင်ႉၼႃႈလိၼ်သေ သိုၵ်းလူင်ပွင်ၸိုင်ႈမၢၼ်ႈ ဢမ်ႇမီးလွင်ႈပွင်ႇလႅင်းလုမ်းၵပ်းသၢၼ်လႄႈ ၸဝ်ႈၼႃႈတီႈ RCSS/SSA သင်သေ ၶဝ်ႈၸမ်သၢႆသိုၵ်း တပ်ႉသိုၵ်းၸိုင်ႈတႆး တူင်ႉၼိုင်ၵုမ်းၵမ်လႄႈ သွင်ၽၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈၼႂ်းဢိူင်ႇလၢႆးသၢၵ်ႈ ၸႄႈဝဵင်းႁူဝ်ပူင်း။ သိုၵ်းလူင်ပွင်ၸိုင်ႈမၢၼ်ႈ ယင်းပၢႆၵၢဝ်ႇၼႄဝႃႈ တပ်ႉသိုၵ်းၸိုင်ႈတႆး RCSS/SSA ပဵၼ်ၽူႈပူၼ်ႉပႅၼ်ၶေႃႈတူၵ်းလူင်း လိၵ်ႈႁူမ်ႈမၢႆၵိုတ်းယိုတ်း ပတ်းပိုၼ်ႉၸိုင်ႈမိူင်း NCA ဝႃႈၼႆ။ တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ ပဵၼ်ၸုမ်းလူင်းလၢႆးမိုဝ်းၵိုတ်းယိုဝ်း ၸၼ်ႉၸႄႈမိူင်း ၸၼ်ႉမိူင်းႁူမ်ႈတုမ်လႄႈ လူင်းလၢႆးမိုဝ်းၵိုတ်းယိုဝ်း ပတ်းပိုၼ်ႉၸိုင်ႈမိူင်း NCA တင်းသိုၵ်းလူင်ပွင်ၸိုင်ႈမၢၼ်ႈဝႆႉယူႇၶႃႈဢေႃႈ။ ပႃႇတီႇၸၢဝ်းၶိူဝ်း ဢၼ်မီးၼႂ်းၸႄႈမိူင်းရၶႅင်ႇ လူင်းလၢႆးမိုဝ်းၽွတ်ႈတင်ႈ ပႃႇတီႇဢူၺ်းလီၸၢဝ်းၶိူဝ်း ဢၼ်မီးႁႃႈပႃႇတီႇ ႁူမ်ႈတုမ်ၵၼ်ဝႆႉသေယဝ်ႉ ယိူင်းဢၢၼ်းတႃႇႁႂ်ႈၵေႃႇတင်ႈလႆႈ မိူင်းႁူမ်ႈတုမ်ၾႅတ်ႇတရႄႇၸႅတ်ႈၸၢင်ႇ ဢၼ်မီးသၽေႃးတြႃး ၶိူဝ်းၵူၼ်းတဵမ်ထူၼ်ႈ ပဵၼ်ပိုၼ်ႉထၢၼ်ၼၼ်ႉဝႃႈၼႆ။ ၸွမ်းၼင်ႇၶေႃႈတႅပ်းတတ်းပၢင်ၵုမ်သေယဝ်ႉ ပႃႇတီႇမိူင်းရၶႅင်ႇ ႁႃႈပႃႇတီႇ ၸင်ႇလႆႈႁူမ်ႈၵၼ်လူင်းလၢႆးမိုဝ်း ၽွတ်ႈတင်ႈၶိုၼ်ႈမႃး ပႃႇတီႇဢူၺ်းလီၸၢဝ်းၶိူဝ်း ၼႂ်းဝၼ်းထီႉ 16 လိူၼ်ၸၼ်ႇၼဝႃႇရီႇၼၼ်ႉ တီႈငဝ်ႈငုၼ်းလုမ်းပႃႇတီႇႁၵ်ႉၸၢတ်ႈရၶႅင်ႇ APP ၼႂ်းဝဵင်းၸိတ်ႉတူၺ်ႇ ၸႄႈမိူင်းရၶႅင်ႇဝႃႈၼႆ။ ၶေႃႈတႅပ်းတတ်းပၢင်ၵုမ်ၼၼ်ႉလႄႈ ၸုမ်းဢူၺ်းလီပႃႇတီႇ ၼႂ်းမိူင်းရၶႅင်ႇၼၼ်ႉတႄႉ ၼိုင်ႈ ပႃႇတီႇႁၵ်ႉၸၢတ်ႈရၶႅင်ႇ၊ သွင် ပႃႇတီႇတီႇမူဝ်ႇၶရေႇသီႇၸိူဝ်ႉၸၢတ်ႈမဵဝ်း၊ သၢမ် ပႃႇတီႇမႂ်ႇသုင်ၶိူဝ်းၵူၼ်းတႆးၼႅတ်ႉ၊ သီႇ ပႃႇတီႇမႂ်ႇသုင်မုၼ်းလႅင်းၸိူဝ်ႉၸၢတ်ႈၶမေႇလႄႈ ႁႃႈ ပႃႇတီႇၸၢဝ်းၶိူဝ်းမဵဝ်းဝႃႈၼႆ။ ဢူးၸေႃႇဝဵၼ်းထုၼ်း ႁူဝ်ပဝ်ႈပႃႇတီႇႁၵ်ႉၸၢတ်ႈရၶႅင်ႇ APP လၢတ်ႈၼႄဝႃႈ ႁူမ်ႈတုမ်ဢဝ်ပႃႇတီႇၸၢဝ်းၶိူဝ်း ဢၼ်မီးၼႂ်းၸႄႈမိူင်းရၶႅင်ႇသေ မီးၶေႃႈယိူင်းဢၢၼ်း တႃႇပုၼ်ႈသုၼ်ႇလႆႈၽဵင်ႇပဵင်း ၽၢၼ်ႇသၢင်းၵၢမ်ႇၸမႃႇ ႁင်းၶေႃၸဝ်ႈၵဝ်ႇ ၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇၸိူဝ်းၼႆႉသေယဝ်ႉ ၸင်ႇလႆႈၽွတ်ႈတင်ႈမႃး ပႃႇတီႇဢူၺ်းလီၸၢဝ်းၶိူဝ်းဝႃႈၼႆ။ ၽွင်းပဵၼ်ၶိင်ႇၶၢဝ်းလူင်ပွင်ၸိုင်ႈၵူၼ်းမိူင်း သိုဝ်ႈတၢင်းၵႂႃႇၸူးတီႇမူဝ်ႇၶရေႇသီႇယူႇၼႆႉ ဢွင်ႈတီႈပွင်သၢင်ႈႁဵတ်းလွင်ႈငမ်းယဵၼ်ယူႇၼၼ်ႉ မိူၼ်တင်းႁဝ်းၶဝ်ႈပႃးၸွမ်း ၼႂ်းတွၼ်ႈတႃႇႁႂ်ႈတင်းမူတ်းၶဝ်ႈပႃးဢၼ်ၼိုင်ႈယူႇဝႃႈၼႆ။ ၼွၵ်ႈသေၼၼ်ႉ ဢၼ်ပႃႇတီႇၸၢဝ်းၶိူဝ်းၼႂ်းမိူင်းရၶႅင်ႇ လႆႈႁူမ်ႈႁွမ်းၵၼ်ၼႆႉ ႁႂ်ႈပဵၼ်ဢဵၼ်ႁႅင်းၽၢႆႇၼိုင်ႈ ၼင်ႇႁိုဝ်ပေႃးတေၸၢင်ႈမႄးလႅၵ်ႈလၢႆႈလႆႈ ပိူင်ငဝ်ႈပိုင်းမိူင်း 2008 ၼၼ်ႉဝႃႈၼႆ။ ဢူးမျႃႉထုၼ်း ႁူဝ်ပဝ်ႈပႃႇတီႇတီႇမူဝ်ႇၶရေႇသီႇၸိူဝ်ႉၸၢတ်ႈမဵဝ်း သိုပ်ႇလၢတ်ႈဝႃႈ လွင်ႈပၢႆးမၢၵ်ႈမီး တူင်ႇဝူင်းၵူၼ်း ပၢႆးပိင်ႇၺႃႇလႄႈ လွင်ႈမုၼ်းလႅင်းၶိုၼ်ႈယႂ်ႇ ၼႂ်းပိုၼ်ႉတီႈမိူင်းရၶႅင်ႇႁဝ်းတင်းမူတ်းၼႆႉ တေဢုပ်ႇဢူဝ်းငူပ်ႉငီႉတင်း ၵူၼ်းမိူင်းၸၢဝ်းၶိူဝ်းတင်းမူတ်းသေယဝ်ႉ တေလႆႈပွင်သၢင်ႈၵႂႃႇၸွမ်းတၢင်းၽၢႆႇၵဵဝ်ႇၶွင်ႈလူင်ပွင်ၸိုင်ႈၶဝ်။ ထႅင်ႈဢၼ်ၼိုင်ႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ မီးၸၢဝ်းၶိူဝ်းႁူဝ်ၵူၼ်းဢေႇ ႁူဝ်ၵူၼ်းၼမ်ဝႆႉယူႇလႄႈ ယွၼ်ႉပိူဝ်ႈၼၼ် ၸၢဝ်းၶိူဝ်းႁူဝ်ၵူၼ်းဢေႇလႄႈ ႁူဝ်ၵူၼ်းၼမ်ၼႆႉ ထုၵ်ႇလီမီးသုၼ်ႇလႆႈၽဵင်ႇပဵင်းၵၼ်။ ဢၼ်ၵူႈၽၢႆႇၽၢႆႇၼႂ်းမိူင်းရၶႅင်ႇ တိုၵ်ႉတူၵ်းတႅမ်ႇငႅမ်ႉယူႇၸိူဝ်းၼႆႉ မီးတင်းၼမ်လႄႈ ဢၼ်တေလႆႈႁဵတ်းသၢင်ႈၵႂႃႇၵေႃႈ မီးတင်းၼမ်ဝႃႈၼႆ။ ပႃႇတီႇၸိူဝ်ႉၸၢတ်ႈရၶႅင်ႇ ANP ဢၼ်ပဵၼ်ပႃႇတီႇႁႅင်းယႂ်ႇၼႂ်းမိူင်းရၶႅင်ႇၸုမ်းၼိုင်ႈၵေႃႈလၢတ်ႈဝႃႈ ႁူမ်ႈတုမ်ဢဝ်ပႃႇတီႇၸၢဝ်းၶိူဝ်းဢၼ်မီးၼႂ်းမိူင်းရၶႅင်ႇသေ ၵေႃႇတင်ႈပဵၼ်ၸုမ်းဢၼ်မီးႁႅင်းလႆႈဢၼ်ၼိုင်ႈၼႆၼၼ်ႉ တေလႆႈဝႃႈၶႅမ်ႉလႅပ်ႈလီတႄႉတႄႉ။ ယူႇတီႈပႃႇတီႇႁဝ်းသေယဝ်ႉ သင်ပဵၼ်လႆႈၼႆ ပႃႇတီႇႁဝ်းၵေႃႈၶႂ်ႈႁဵတ်းယူႇ ယိုၼ်ႈမိုဝ်းႁပ်ႉတွၼ်ႈယူႇဝႃႈၼႆ။ ၼႂ်းမိူင်းရၶႅင်ႇၼႆႉ တင်းမူတ်းမီးပႃႇတီႇၸၢဝ်းၶိူဝ်းပႅတ်ႇပႃႇတီႇသေ ၼင်ႇႁိုဝ်ပေႃးတေၸၢင်ႈၽေႃႇၼမ်ႉၼႄတူဝ် တႃႇႁႂ်ႈတၢင်ႇပႃႇတီႇၸၢင်ႈသိုပ်ႇၶဝ်ႈႁူမ်ႈပႃးၸွမ်းလႆႈထႅင်ႈၼၼ်ႉၵေႃႈ တိုၵ်ႉၶတ်းၸႂ်ႁၢင်ႈႁႅၼ်းဝႆႉယူႇၼႆ လႆႈႁူႉၸွမ်းၶၢဝ်ႇဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၶၢဝ်းဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်းပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။